မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉမႃးၵၼ်တင်း တင်းၶႃႈႁဝ်း ၸၢႆးၽူႈၶမ်းၼႆႉၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉတႄႉ ဢွၼ်ပီႈၼွင်ႉႁဝ်းၶႃႈ မႃးလႄႇတူၺ်းတီႈဝတ်ႉၽူၶဝ်ထွင်း ၼႂ်းတီႈၼႂ်းၵုင်းထဵပ်ႈၼႆႉၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈ တေမႅၼ်ႈပဵၼ်မိူဝ်ႈၽွင်းႁဝ်းၶႃႈ တိုၵ်ႉမႃးႁွတ်ႈႁေ ဢွၼ်ၵၼ်မႃးသိုဝ်ႉမွၵ်ႇ သိုဝ်ႉၶူဝ်းလူႇ တႃႇတေၶိုၼ်ႈၵႂႃႇလူႇ တႃႇတေၵႂႃႇတၢၼ်းၼိူဝ်လွႆၼႆႉၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ၵူၼ်းမႃးလႄႇၵေႃႈ ၵိုၼ်းၼႃႇၶႃႈ ပီႈၼွင်ႉ ၼႆႉၶႃႈ။ ႁဝ်းတေၶိုၼ်ႈၵႂႃႇတၢင်းၼိူဝ်ပုၼ်ႉၶႃႈ ပီႈၼွင်ႉၼေႃႈ။ တေဢွၼ်ၵၼ်လႄႇတူၺ်းတၢင်းၼိူဝ်ၶႃႈ ပီႈၼွင်ႉ ၼႆႉၶႃႈ။ ဢၼ်ၼႆႉၵေႃႈ ဢွၼ်ၵၼ်မႃးသိုဝ်ႉမွၵ်ႇၼႆႉ တႃႇတေမွၵ်ႇၼႆႉ တဵၼ်းမွၵ်ႇၸိူဝ်းၼႆႉၶႃႈ ပီႈၼွင်ႉၼေႃႈ။ ၼႆႉၵေႃႈ တေပဵၼ်ၶဝ်တီႈပိူၼ်ႈသွၼ်းၼမ်ႉၽြႃးၼႆႉၶႃႈ ပီႈၼွင်ႉ။ ၵမ်ႈၽွင်ႈၵေႃႈ မႃးသွၼ်းၼမ်ႉၽြႃး မိူဝ်ႈတေၶိုၼ်ႈလွႆၶႃႈ ပီႈၼွင်ႉၼေႃႈ။ ၵူၼ်းလႄႇၵေႃႈ ၵိုၼ်းတႄႉတႄႉၶႃႈ ပီႈၼွင်ႉ။ ၵူၼ်းမႃးလူႇမႃးတၢၼ်း ၵူၼ်းမႃးလူႇမႃးဝႆႈၵေႃႈ ၼမ်ၼႃႇၶႃႈ ပီႈၼွင်ႉ။ ၼႆႉၶႃႈ ၵမ်ႈၽွင်ႈၵေႃႈ ၶိုၼ်ႈၵႂႃႇၽႃႈၼႆႉၶႃႈ ပီႈၼွင်ႉၼေႃႈ။ တၢင်းၶိုၼ်ႈၵေႃႈ တတ်းယဵၼ်ၼႆႉၼႃႇၶႃႈ ပီႈၼွင်ႉ။ မၼ်းတေမီး ၼမ်ႉတူၵ်းၵမ်းၽင်ႇတၢင်းၼႆႉၶႃႈ ပီႈၼွင်ႉၼေႃႈ။ သဵင်ၼမ်ႉၵေႃႈ သူဝ်ႇသူဝ်ႇသႃႇသႃႇ မူတ်းၼႃႇၼေႃႈ။ ၼႆႉၶႃႈ ပီႈၼွင်ႉ တတ်းယဵၼ်ၼႆႉၼႃႇၶႃႈ။ ၼႆႉၶႃႈ ၼမ်ႉတူၵ်းတၢတ်ႇဢွၼ်ႇ လဵၵ်ႉလဵၵ်ႉလွၵ်ႉလွၵ်ႉၶႃႈၼေႃႈ။ ၼႆႉတေပဵၼ်တၢင်းၶိုၼ်ႈမၼ်းၶႃႈ ပီႈၼွင်ႉၼေႃႈ။ တၢင်းၶိုၼ်ႈၼႂ်းလွႆၽူၶဝ်ထွင်း တေၶိုၼ်ႈၵႂႃႇၼိူဝ်လူႇ သၢင်ႇၵၢၼ်း တေၵႂႃႇလူႇၶူဝ်းလူႇ တၢင်းၼိူဝ်လွႆၶႃႈ ပီႈၼွင်ႉၼေႃႈ။ ၼႆႉၶႃႈ တၢင်းၶိုၼ်ႈၵေႃႈ ၶဝ်ႁဵတ်းဝႆႉႁၢင်ႈလီၼႃႇၶႃႈ ပီႈၼွင်ႉ။ လီၵတ်းယဵၼ်ၸႂ်လီၼႃႇၶႃႈ။ ၼႆႉၶႃႈ တၢင်းၶိုၼ်ႈမၼ်းၶႃႈၼေႃႈ။ မိူဝ်ႈတိုၵ်ႉၶိုၼ်ႈၵႂႃႇၶႃႈ ပီႈၼွင်ႉ။ ၼႆႉၶႃႈ တေလႆႈဝႃႈ ၵႅမ်ႉႁၢင်ႈလီတႄႉတႄႉၶႃႈ ပီႈၼွင်ႉ။ ၼႆႉၶႃႈ ၼမ်ႉတူၵ်းတၢတ်ႇၵေႃႈ မီးတီႈယဝ်ႉတီႈၼမ်ၼႃႇၶႃႈၼေႃႈ။ တင်းပိူၼ်ႈတင်းႁဝ်း ဢွၼ်ၵၼ်ပႆၶိုၼ်ႈၶႃႈ။ ၵေႃႈလွႆၵေႃႈ လႆႈဝႃႈသုင်တႄႉတႄႉၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ၶိုၼ်ႈမႃးႁွတ်ႈ ၵၢင်လွႆဢိတ်းၵေႃႈ တေမီးႁိင်ႇႁႂ်ႈတွႆႇ တူင်ႇတူင်ႇတၢင်းတၢင်းၵႂႃႇၶႃႈၼေႃႈ။ မိူဝ်ႈတွႆႇႁႂ်ႈမၼ်းမီးတီႈပွင်ႇ ႁႂ်ႈၵေႃႈႁူႉၶႃႈၼေႃႈ။ ႁၼ်ပိူၼ်ႈတွႆႇ ႁဝ်းၵေႃႈတွႆႇၼႆၶႃႈ။ ႁၼ်ပိူၼ်ႈတွႆႇမႃး ၵမ်ႈၽွင်ႈၵေႃႈ မႃးဝႄႉပေႃႉၵႂၢမ်းႁၢင်ႈၵၼ်ၶႃႈၼေႃႈ ပီႈၼွင်ႉ။ ဢၼ်ၼႆႉမၼ်းပဵၼ်တီႈ လူႁိူဝ်ႉလူၸႂ်လူၽွင်ႈၶႃႈၼေႃႈ။ ယဝ်ႉၵေႃႈ တေမီးႁိင်ႇၼမ်ၼမ်ၶႃႈ ပီႈၼွင်ႉ။ ဢၼ်ၼႆႉ တွႆႇၶိုၼ်ႈမႃးၸွမ်းၽင်ႇတၢင်းၼႆႉ ၵွင်ႉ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 ၶႃႈၼႃႇၶႃႈ ပီႈၼွင်ႉ။ ၵေႃႈလႆႈၶိုၼ်ႈၵႂႃႇထိုင်ၸၼ်ႉၶႃႈ။ ပေႃးယူႇတၢင်းၼိူဝ်သုင်သုင်ၼႆႉ ႁႂ်ႈတူၺ်းလူင်းၼႂ်းဝဵင်းၵုင်းထဵပ်ႈၼႆႉၵေႃႈ တေလႆႈဝႃႈ ႁၼ်ၵႆဝႆႉတႄႉတႄႉၶႃႈ ပီႈၼွင်ႉၼေႃႈ။ ႁၼ်ၵႂၢင်ႈႁၼ်လီၼႃႇၶႃႈၼေႃႈ ပီႈၼွင်ႉၶႃႈ။ ၵေႃႈတေလႆႈဝႃႈ ႁၢင်ႈလီတႃယူႇမဵဝ်းၼိုင်ႈၶႃႈ ပီႈၼွင်ႉၼေႃႈ။ ယူႇၼိူဝ်လွႆၼႆႉ ႁၼ်မၼ်းတူၺ်းလူင်းတၢင်းၶိုၼ်ႈၼႆႉ တၢင်းႁဝ်းၶိုၼ်ႈမႃးၸိူင်ႉၼႆၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ပီႈၼွင်ႉ ပေႃးႁဝ်းၶႃႈမႃးႁွတ်ႈတၢင်းၼိူဝ်ၼႆႉၵေႃႈ မႃးၺႃးဢဝ်မိူဝ်ႈပိူၼ်ႈတိုၵ်ႉလူႇသၢင်ႇၵၢၼ်း သၢင်ႇၵၢၼ်းလူင် ဢၼ်တီႈၶဝ်ဢဝ်ဝဵင်းၵွင်းမူးၼႆႉၶႃႈ ပီႈၼွင်ႉ။ ႁဝ်းၵေႃႈမႃးၺႃးဢဝ်လီလီၶႃႈၼေႃႈ။ မႃးလူႇမႃးတၢၼ်းႁႂ်ႈ မႃးလူႇသၢင်ႇၵၢၼ်း ၼႆႉၶႃႈ ပီႈၼွင်ႉ။ မႃးယွၼ်းသူးႁင်းၽႂ်ႁင်းမၼ်းၶႃႈၼေႃႈ။ တေလႆႈဝႃႈ ၼိူဝ်လွႆၼႆႉၵေႃႈ သုင်ဝႆႉတႄႉတႄႉၶႃႈၼႆႉၶႃႈ။ တီႈသွၼ်းၼမ်ႉၽြႃးၵေႃႈ ပိူၼ်ႈဝႆႉပၼ် ၼႆႉၶႃႈၼေႃႈ။ ၵေႃႈတူၺ်းၵႂႃႇတေႃႇၵူၼ်းၵေႃႈ တေလႆႈဝႃႈ ၵိုၼ်းတႄႉတႄႉၶႃႈ။ တေလႆႈ တီႈမၼ်းဢမ်ႇပေႃးၵႂၢင်ႈလႄႈဝႃႈ ၵေႃႈဢမ်ႇၶႃႈၼေႃႈ ၼႆႉၶႃႈ ပီႈၼွင်ႉ။ တီႈလူႇၶႅပ်းငိုၼ်း ၶႅပ်းငိုၼ်းတီႈၶဝ်တႅမ်ႈၸိုဝ်ႈႁေ ၵေႃႈသႂ်ႇၼႂ်းပုင်းၼႆႉၶႃႈ ပီႈၼွင်ႉၼေႃႈ ၼႆႉၶႃႈ။ ယဝ်ႉၵေႃႈ တေမီးမွင်းလူင်ၼႆႉ ၵဝ်ၵေႃႈတွႆႇ မႂ်းၵေႃႈတွႆႇ လုၵ်ႈဢွၼ်ႇၵေႃႈၶႂ်ႈတွႆႇၶႃႈ ပီႈၼွင်ႉၶႃႈ။ မွင်းၵေႃႈယႂ်ႇ မွင်းယႂ်ႇႁႃႉ ၵွင်ယႂ်ႇႁႃႉ တႅမ်ႈၶႃႈ ပီႈၼွင်ႉၼႆႉၼေႃႈ။ ဢူဝ်ႇၶေႇ မႃးလႄႇမႃးလဵၼ်ႈၼႆၵေႃႈ လႆႈဝႃႈ မႃးလႄႇမႃးလူႇမႃးဝႆႈပႃးၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ၶဝ်ဢဝ်ၽႃႈလိူင်သၢင်ႇၵၢၼ်းၶမ်းမႃး ပူၵ်းမႃးႁေႃႇ ၵွင်းမူးၼႆႉၶႃႈ ပီႈၼွင်ႉၼေႃႈ။ ၵွင်းမူးဝတ်ႉၽူၶဝ်ထွင်းၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉ ၵေႃႈၽႃႈၵေႃႈ တေလႆႈဝႃႈ ယၢဝ်းတႄႉတႄႉၶႃႈၼေႃႈ။ ၵွင်းမူးယၢဝ်းပေႃးၼႆၵေႃႈ ႁေႃႇပေႃးလီလီၶႃႈၼေႃႈ။ ၼႆႉၶႃႈ လီလူႇလီဝႆႈယူႇၶႃႈ ပီႈၼွင်ႉ လီလူႇလီဝႆႈၼႃႇၶႃႈ။ ၵေႃႈ ၵူၼ်းၵေႃႈ ၵိုၼ်းတႄႉတႄႉၶႃႈၼေႃႈ။ မိူဝ်ႈႁဝ်းၶႃႈၶိုၼ်ႈမႃးတႄႉ ၵၢင်ၼႂ်လႅတ်ႇတေပေႃးမႆႈၶႃႈ ပီႈၼွင်ႉ။ ပေႃးၵၢင်ဝၼ်းမႃးတႄႉ လႅတ်ႇတေမႆႈၼႃႇၶႃႈ။ ၵေႃႈ ၵၢင်ၼႂ်တႄႉ တေၶႅမ်ႉဢိတ်းၶႃႈ ပီႈၼွင်ႉၼေႃႈ။ ၵၢင်ၼႂ်တႄႉ ပေႃးဝႃႈမႃးၼႆၵေႃႈ မႃးၵၢင်ၼႂ်တေၶႅမ်ႉဢိတ်းၶႃႈ ပီႈၼွင်ႉၼေႃႈ။ လႅတ်ႇတေဢမ်ႇပေႃးမႆႈ ပေႃးဝႃႈလႅတ်ႇမႆႈမႃးၼႆ ဢၼ်ၼႆႉၵေႃႈ မၼ်းသုင်ဝႆႉလႄႈ မၼ်းမီးႁူမ်ႈၼႃႇၶႃႈ ပီႈၼွင်ႉၼေႃႈ။ ၵွပ်ႈၼၼ်လႄႈ မၼ်းမႆႈၼႃႇၶႃႈ ပီႈၼွင်ႉ။ သင်ဝႃႈပီႈၼွင်ႉၶႃႈ တေမႃးလူႇမႃးတၢၼ်းၼႆၵေႃႈ ၶိုၼ်ႈမႃး မိူဝ်ႈၵၢင်ၼႂ်ၸဝ်ႉ မိူဝ်ႈလႅတ်ႇတေပေႃးမႆႈၶႃႈ ပီႈၼွင်ႉၼေႃႈ။ ပေႃးလႅတ်ႇမႆႈမႃးၼႆ မၼ်းတေလူႇတေတၢၼ်းၵေႃႈ တေဢမ်ႇပေႃးမိူၼ်ၼင်ႇၸႂ်ၶႃႈ ပီႈၼွင်ႉ။ ယွၼ်ႉဝႃႈမၼ်းမႆႈၶႃႈၼေႃႈ။ ၼႆၶႃႈ ပီႈၼွင်ႉ ၵူၼ်းလူႇၵူၼ်းတၢၼ်းၵေႃႈ ဢမ်ႇၶၢတ်ႇဢမ်ႇဝၢႆးၶႃႈ ၶိုၼ်ႈၶိုၼ်ႈလူင်းလူင်း ဝၢႆးႁႄလူႇတၢၼ်းယဝ်ႉၼႆၵေႃႈ ဢွၼ်လူင်းမႃးလဵၼ်ႈၼႂ်းၸွမ်းႁိမ်းႁွမ်းတၢင်းတႂ်ႈ ၸွမ်းတိၼ်လွႆၼႆႉၶႃႈ ပီႈၼွင်ႉၼေႃႈ။ ၸွမ်းတၢင်းတႂ်ႈၼႆႉတႄႉ တေမီးတူၼ်ႈမႆႉ ႁူမ်ႈမႆႉ ၵတ်းယဵၼ်လီ ဝတ်ႉဝႃးၵျွင်းၼႆႉၵေႃႈ ႁၢင်ႈလီတႄႉတႄႉၶႃႈ ပီႈၼွင်ႉၼႆႉၶႃႈ။ ၵေႃႈပဵၼ်တီႈလီၵတ်းယဵၼ်ၸႂ်ဝႆႉၶႃႈၼေႃႈ။ ဝၢႆးႁဝ်းၶႃႈလူႇယဝ်ႉတၢၼ်းယဝ်ႉၵေႃႈ ပႆဢွၵ်ႇၵႂႃႇတၢင်းၼွၵ်ႈ တေၵႂႃႇႁႃၵိၼ်တၢင်းၵိၼ်ၶႃႈ ပီႈၼွင်ႉၼေႃႈ။ ၵေႃႈမႃးတဵမ်မိူဝ်ႈၵၢင်ၼႂ်လႄႈ ႁၼ်တေႃႇထိုင်ၵၢင်ဝၼ်းပေႃးလႃႈၵေႃႈ ပႆႇမီးၽႂ်လႆႈၵိၼ်ၶဝ်ႈၵိၼ်ၼမ်ႉၼႆ ၵွပ်ႈၼၼ်လႄႈ ဢွၼ်ၵၼ်ဢွၵ်ႇၵႂႃႇႁႃၵိၼ်တၢင်းၵိၼ် တေၵႂႃႇႁႃၵိၼ်ၶဝ်ႈၵိၼ်ၽၵ်းၵမ်ႉၼႆၶႃႈ ပီႈၼွင်ႉၼေႃႈ။ ၵေႃႉလႂ်ၵေႃႈ တွင်ႉမႆႈလႄႈၼႃႇ ႁဝ်းဝႃႈႁဝ်းတွင်ႉမႆႈမႃး ပိူၼ်ႈပေႃးမႃးႁွတ်ႈဢွၼ်တၢင်း ႁဝ်းပေႃးမႃးၼင်ႈၵိၼ်ၽွင်ႈၶႃႈ ပီႈၼွင်ႉၼႆၶႃႈ။ ဢူဝ်ႇၶေႇ ၵေႃႈမႃးၼင်ႈၵိၼ်ၶဝ်ႈ သွႆးႁေ ၵႅမ်ႉ ပေႃးယဝ်ႉၵေႃႈ တေဢွၼ်ၵႂႃႇလဵၼ်ႈထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈမႃးတူၺ်းမႃးပၼ်ႁႅင်းၵၼ်ၼေႃႈ။ ယႃႇလိုမ်းၵူတ်းလၢႆႉၵူတ်းသျႄးဝႆႉပၼ်ၽွင်ႈၶႃႈ ၼင်ႇႁိုဝ်တေလႆႈႁူပ်ႉၺႃးၵၼ် ၼႂ်းတႃႇၶလိပ်ႉတၢင်းၼႃႈမႃးမႂ်ႇၶႃႈ ပီႈၼွင်ႉၼေႃႈ။ ယိၼ်းၸူမ်းၵူႈၵေႃႉ တီႈမႃးတူၺ်းမႃးပၼ်ႁႅင်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ၸင်ႇၵွႆႈၺႃးၵၼ်ထႅင်ႈၶလိပ်ႉမႂ်ႇၶလိပ်ႉၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။